မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်း ပၢင်တိုၵ်းၼွၵ်ႈမိူင်း ဢိတ်းၼိုင်ႈၶႃႈၼေႃႈ။ ပၢင်တိုၵ်းၼွၵ်ႈမိူင်း မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃး လႆႈတိုၵ်းၵၼ်မႃး ၶၢဝ်းတၢင်း 3 ပီပၢႆ 3 လိူၼ်။ ပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃးၼႆႉ ၼႂ်းၶၢဝ်းတၢင်း 3 ပီပၢႆ 3 လိူၼ်ၼႆႉ ဢမ်ႇပႆႇယဝ်ႉတူဝ်ႈလႆႈငၢႆႈငၢႆႈၶႃႈၼေႃႈ။ တိုၵ်ႉသိုပ်ႇပဵၼ်ပၢင်တိုၵ်းယႂ်ႇၵၼ်ယူႇ ၵူႈၶိုၼ်းၵူႈဝၼ်း။ မိူင်းယူႇၶရဵၼ်းၼၼ်ႉ ထုၵ်ႇရတ်ႉသျႃးၶဝ်ယိုတ်းၵႂႃႇ 20 ပုၼ်ႈၶႃႈၼေႃႈ၊ မွၵ်ႈ 20 ပုၼ်ႈ၊ ႁူဝ်ပၢၵ်ႇၼႆႉ 20 ပုၼ်ႈၶႃႈၼေႃႈ။ ၼႂ်းတီႈဢၼ်ရတ်ႉသျႃးၶဝ်ယိုတ်းၵႂႃႇလႆႈၼၼ်ႉၼႆႉ ယူႇၶရဵၼ်းၶဝ်ၵေႃႈ သမ်ႉၶႂ်ႈလႆႈၶိုၼ်းၼႆ ၽၢႆႇတၢင်းရတ်ႉသျႃးၶဝ်ၵေႃႈ သမ်ႉဢမ်ႇယွမ်းပၼ်။ ၽၢႆႇတၢင်းရတ်ႉသျႃးၶဝ်ၵေႃႈ လၢတ်ႈဝႃႈ ပေႃးဝႃႈ ယူႇၶရဵၼ်းယွမ်းပၼ်ၸိူဝ်းၼႆႉသေၵေႃႈ ဢၼ်တီႈရတ်ႉသျႃးၶဝ်ယိုတ်းလႆႈ မွၵ်ႈ 20% မွၵ်ႈ 20 ပုၼ်ႈၼၼ်ႉၼႆ ႁႂ်ႈတေၸၢင်ႈၵိုတ်းပၢင်တိုၵ်းၵၼ်လႆႈယူႇၼႆၶႃႈၼေႃႈ၊ တေၸၢင်ႈဢုပ်ႇဢူဝ်းၵၼ်လႆႈယူႇ။ ၵူၺ်းၵႃႈ ယူႇၶရဵၼ်းတေဢမ်ႇလႆႈၶဝ်ႈၼႃႇတူဝ်ႈ ယဝ်ႉၵေႃႈ တေလႆႈပူတ်းပႅတ်ႈ ပရထႃးၼႃးထိပတီး ၸႄႇလႅၼ်ႇသၵီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ဢၼ်ပဵၼ်ပရထႃးၼႃးထိပတီးၶွင်ယူႇၶရဵၼ်းၶႃႈၼေႃႈ။ တီႈၼႆႈၼႆႉ မိူဝ်ႈလၢႆဝၼ်းပူၼ်ႉမႃးၼႆႉ မၼ်းမီးၶၢဝ်ႇဢွၵ်ႇမႃး တွၼ်ႈတႃႇတေႁဵတ်းႁႂ်ႈ ပရထႃးၼႃးထိပတီး တင်းသွင်ၽၢႆႇ မႃးႁူပ်ႉထူပ်းၺႃးၵၼ်။ မိူဝ်ႈၼၼ်ႉၼႆႉ မႅၼ်ႈၽွင်းၶၢဝ်းယၢမ်း ဢၼ်တီႈပရထႃးၼႃးထိပတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ ၵႂႃႇႁူပ်ႉထူပ်း ၸဝ်ႈၸၢႆး တီႈမိူင်းသႃႇဢူႇၶႃႈၼေႃႈ၊ ၵႂႃႇႁူပ်ႉထူပ်း ၽူႈၼမ်းသႃႇဢူႇၶဝ် ယဝ်ႉၵေႃႈ လၢတ်ႈဝႃႈ သင်ၸိူဝ်ႉဝႃႈ ပူႇတိၼ်ႇ မႃးတီႈမိူင်းဢီႇရၢၼ်ႇ ဢမေႇရိၵၢၼ်ႇၵေႃႈ တေမိၼ်မႃးလူင်းတီႈမိူင်းတူႇရၵီႇ ယဝ်ႉၵေႃႈ တေႁူပ်ႉထူပ်းၺႃးတင်း ပရထႃးၼႃးထိပတီး ၸႄႇလႅၼ်ႇသၵီး လႄႈ ပရထႃးၼႃးထိပတီး ပူႇတိၼ်ႇၶႃႈၼေႃႈ။ တင်းသွင်ၽၢႆႇၼႆႉ ႁႂ်ႈမႃးၺႃးၵၼ် ယဝ်ႉၵေႃႈ ဢမေႇရိၵၢၼ်ႇၼႆႉ တေမႃးဢုပ်ႇၸွမ်းၼႆ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ ပူႇတိၼ်ႇၵေႃႈ ဢမ်ႇမႃးၶႃႈၼေႃႈ၊ ပူႇတိၼ်ႇၵေႃႈ သူင်ႇတူဝ်တႅၼ်းမႃးၵူၺ်း။ ၵမ်းၼႆႉ ၸႄႇလႅၼ်ႇသၵီးၵေႃႈ လၢတ်ႈဝႃႈ ပေႃးဝႃႈ ဢမ်ႇလႆႈထူပ်းတေႃႇပူႇတိၼ်ႇၵေႃႈ ဢုပ်ႇရတ်ႉသျႃးၵေႃႈ မၼ်းဢမ်ႇပွင်ႇသင် ယွၼ်ႉပိူဝ်ႈဝႃႈ ဢၼ်ရတ်ႉသျႃးၶဝ်သူင်ႇမႃးၼႆႉ မၼ်းပဵၼ်ၵူၼ်းတၢင်းတႂ်ႈမၼ်းၵူၺ်း၊ မၼ်းဢမ်ႇမီးဢႃႇၼႃႇတႅပ်းတတ်း။ သင်ဝႃႈလႆႈဢုပ်ႇပူႇတိၼ်ႇၵမ်းသိုဝ်ႈတႄႉ မၼ်းတေၸၢင်ႈမီးဢႃႇၼႃႇတႅပ်းတတ်းၼႆၶႃႈၼေႃႈ။ ၸႄႇလႅၼ်ႇသၵီးၵေႃႈ ယွၼ်းဢုပ်ႇပူႇတိၼ်ႇ ၵူၺ်းၵႃႈ ပူႇတိၼ်ႇၵေႃႈ ဢမ်ႇယွမ်းမႃးၶႃႈၼႃႇ။ ႁဵတ်းၼၼ်သေလႄႈ ၵၢတ်ႈၵၼ်ၵႂႃႇ တင်းသွင်ၽၢႆႇၵေႃႈ ဢမ်ႇလႆႈႁူပ်ႉထူပ်းၺႃးၵၼ်။ ဝၢႆးလိူဝ်ၼၼ်ႉၼႆႉၵေႃႈ ၶိုၼ်းသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼေႃႈ။ ၶၢဝ်းတၢင်း 2 ဝၼ်း မိူဝ်ႈဝႃးမႃး မိူဝ်ႈၼႆႉၼႆႉ ၽၢႆႇတၢင်းရတ်ႉသျႃးၶဝ် ဢဝ်တရူၼ်းၼႆႉ 370 လမ်းၶႃႈၼေႃႈ ယိုဝ်းသႂ်ႇမိူင်းလူင်ၶွင်ယူႇၶရဵၼ်းၶဝ်ၶႃႈၼေႃႈ၊ ယိုဝ်းသႂ်ႇမိူင်းလူင်ယူႇၶရဵၼ်းၶဝ်။ ၵမ်းၼႆႉ ယူႇၶရဵၼ်းၶဝ်ၵေႃႈ ၶိုၼ်းတွပ်ႇၶိုၼ်းယူႇ၊ ၵူၺ်းၵႃႈဝႃႈ မၼ်းထိုင်လႆႈၼႂ်းမိူင်းရတ်ႉသျႃးတႄႉတႄႉၼၼ်ႉၶႃႈၼေႃႈ။ ရတ်ႉသျႃးၶဝ်ၵေႃႈ မၼ်းမီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶဝ် လႆႈဝႃႈ ၶိုတ်းၸၼ်ႉၶိုတ်းၵၢပ်ႈဝႆႉတႄႉတႄႉၼၼ်ႉၶႃႈၼေႃႈ။ တီႈၵုင်းၶဵပ်ႈ တီႈမိူင်းလူင်ၶွင်ယူႇၶရဵၼ်းၼၼ်ႉၼႆႉ လႆႈဝႃႈ ၵူၼ်းမိူင်းၼႆႉ ပေႃးဢမ်ႇၶႂ်ႈၸၢင်ႈယူႇလႆႈၶႃႈၼေႃႈ၊ ဢွၼ်ၵၼ်လႆႈလူင်းယူႇတႂ်ႈလုၵ်းလိၼ် တႂ်ႈတၢင်းလူတ်ႉၾႆးၼၼ်ႉၶႃႈၼေႃႈ။ ၶဝ်ႁွင်ႉဝႃႈ တႂ်ႈဢူႇမူင်းၶႃႈၼေႃႈ၊ တႂ်ႈ ၼိူဝ်သဵၼ်ႈတၢင်း တႂ်ႈလူတ်ႉၾႆး လူတ်ႉၾႆးတႂ်ႈလိၼ်ၼၼ်ႉၶႃႈၼေႃႈ၊ လႆႈဢွၼ်ၵၼ်လူင်းယူႇတီႈၼၼ်ႈ။ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပတီးမိူင်းဢမေႇရိၵႃႇၼႆႉ မိူဝ်ႈမၼ်းၸဝ်ႈတေၶိုၼ်ႈမႃး ပဵၼ်ၸွမ်ၽွင်းလူင်မိူင်း ပဵၼ်ၸွမ်ၸိုင်ႈလူင်မိူင်းဢမေႇရိၵႃႇၼၼ်ႉၼႆႉ မၼ်းလႆႈပိုၼ်ၽၢဝ်ႇဝႆႉဝႃႈ ၽၢႆႇၼႂ်း 24 ၸူဝ်ႈမူင်းၼႆႉ သင်ၸိူဝ်ႉဝႃႈ မၼ်းၸဝ်ႈလႆႈၶိုၼ်ႈမႃးပဵၼ်ပရထႃးၼႃးထိပတီးၶွင်မိူင်းဢမေႇရိၵႃႇၼႆႉ တေႁဵတ်းႁႂ်ႈယူႇၶရဵၼ်းလႄႈရတ်ႉသျႃးၼႆႉ ၵိုတ်းတိုၵ်းၵၼ်လႆႈ ၼႂ်းၽၢႆႇၼႂ်း 24 ၸူဝ်ႈမူင်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၸဝ်ႈၵေႃႈၶိုၼ်ႈမႃးလႆႈ ပဵၼ်ထမ်ႇမတႃႇယဝ်ႉ ပဵၼ်ပရထႃးၼႃးထိပတီးၼေႃႈ၊ ပဵၼ်ပရထႃးၼႃးထိပတီးယဝ်ႉ။ ၵမ်းၼႆႉ ၶၢဝ်းတၢင်း 3 လိူၼ်ပၢႆ ၼႂ်းၶၢဝ်းတၢင်း 3 လိူၼ်ပၢႆၼႆႉၵေႃႈ ဢုပ်ႇ မိူဝ်ႈၸဝ်ႉမၼ်းတႄႉ မၼ်းၵေႃႈတေဢုပ်ႇယုၵ်ႉယွင်ႈ ပူႇတိၼ်ႇဝႃႈၼေႃႈ၊ ဝႃႈပူႇတိၼ်ႇၼႆႉပဵၼ်ၽူႈယႂ်ႇယဝ်ႉ မၼ်းၵေႃႈတေၶႂ်ႈလႆႈလွင်ႈၵတ်းယဵၼ် လွင်ႈငမ်းယဵၼ်ယူႇၼႆၶႃႈၼေႃႈ၊ လၢတ်ႈၵႂၢမ်း ဢွၼ်ႇဝွၼ်းဢဝ်ၼၼ်ႉၶႃႈၼေႃႈ။ ၵေႃႈထၢင်ႇဝႃႈတေလႆႈ ၵမ်းၼႆႉ ဢၼ်တီႈရတ်ႉသျႃးၶႂ်ႈလႆႈၼၼ်ႉတႄႉၵေႃႈ ရတ်ႉသျႃးၵေႃႈတုၵ်းယွၼ်း၊ ၵူၺ်းၵႃႈ ဢၼ်တီႈဢမေႇရိၵၢၼ်ႇၶႂ်ႈလႆႈ မၼ်းၶႂ်ႈမၼ်းပဵၼ်သမ်ႉ ၽၢႆႇတၢင်းရတ်ႉသျႃးၶဝ်သမ်ႉႁဵတ်းၸွမ်းၼႆ တင်းသွင်ၽၢႆႇၼႆႉၵေႃႈ ဢမ်ႇၸၢင်ႈၵိုတ်းတိုၵ်းၵၼ်ၶႃႈၼေႃႈ။ တင်းၽၢႆႇယူႇၶရဵၼ်းၶဝ် တင်းၽၢႆႇယူးရူပ်ႉၶဝ်တႄႉ ၶဝ်ၵေႃႈပိုၼ်ၽၢဝ်ႇဝႃႈ ႁႂ်ႈၵိုတ်းၵၼ် ႁႂ်ႈၵိုတ်းၵၼ် တႃႇၶၢဝ်းတၢင်း 1 လိူၼ်ၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇပူႇတိၼ်ႇၶဝ်သမ်ႉဝႃႈ ပေႃးၶႂ်ႈမၼ်းၵိုတ်းၵၼ် ပေႃးၶႂ်ႈမၼ်းၵိုတ်းပၢင်တိုၵ်းၵၼ်တႄႉတႄႉၼႆ မၼ်းလူဝ်ႇလႆႈပဵၼ်ပၢင်တိုၵ်းၶၢဝ်း မၼ်းလူဝ်ႇလႆႈၵိုတ်းၶၢဝ်းယၢဝ်း ၵူၺ်းၵႃႈ တေဢမ်ႇလႆႈယူႇၼႂ်းၼၢမ်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၵေႃႉမိူဝ်ႈလဵဝ်ၼႆႉၼၼ်ႉၶႃႈၼေႃႈ။ တေဝႃႈ တေလႆႈပုတ်ႈပႅတ်ႈၵွၼ်ႇ တေလႆႈလိူၵ်ႈတင်ႈ တေလႆႈလိူၵ်ႈတင်ႈၶိုၼ်ႈမႃးၵွၼ်ႇ ယဝ်ႉ ယႃႇပေႁႂ်ႈမၼ်းပဵၼ် ၸႄႇလႅၼ်ႇသၵီး ၼႆၶႃႈၼေႃႈ။ ၽၢႆႇတၢင်းရတ်ႉသျႃးၶဝ် သမ်ႉတူၵ်းယွၼ်းၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းသွင်ၽၢႆႇၼႆႉ ဢမ်ႇမီးလွင်ႈတူၵ်း ဢမ်ႇမီးလွင်ႈၵိုတ်းတိုၵ်းၵၼ် ၵူၺ်းၵႃႈ မီးလွင်ႈလႅၵ်ႈသိုၵ်းၵၼ်ၶႃႈၼေႃႈ။ လႅၵ်ႈသိုၵ်းၵၼ် မိူၼ်ၸိူင်ႉၼင်ႇ သိုၵ်းရတ်ႉသျႃးၵေႃႈ ထုၵ်ႇယူႇၶရဵၼ်းၶဝ်ၺွပ်း၊ သိုၵ်းယူႇၶရဵၼ်းၵေႃႈ ထုၵ်ႇရတ်ႉသျႃးၶဝ်ၺွပ်းၼႆ ၶဝ်မႃးလႅၵ်ႈပိၼ်ႇ တူဝ်ပၵၢၼ်ၶႃႈၼေႃႈ၊ တူဝ်ၵူၼ်းၵေႃႉယွမ်းၼႂ်းပၢင်တိုၵ်းၼၼ်ႉ မႃးလႅၵ်ႈပိၼ်ႇၵၼ် ၼိုင်ႈၽၢႆႇၼႆႉ 1000 ၵေႃႉၶႃႈၼေႃႈ၊ ၼိုင်ႈၽၢႆႇ 1000 ၵေႃႉ တူၵ်းလူင်းၵၼ် မႅင်ႇၵၼ်ၵႂႃႇ။ ၵူၺ်းၵႃႈ ပဵၵ်ႉသမ်ႉဝႃႈ မႃးလႅၵ်ႈပိၼ်ႇ ၵူၼ်းယွမ်းသိုၵ်းၵၼ်ၼႆသေတႃႉၵေႃႈ လွင်ႈၵိုတ်းတိုၵ်းၶဝ်ၼၼ်ႉ မၼ်းၵိုတ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ရတ်ႉသျႃးၶဝ် မီးပဝ်ႉမၢႆယိူင်းဢၢၼ်း တႃႇတေယိုတ်းဢဝ်မိူင်းယူႇၶရဵၼ်း ၼႂ်း 20 ပုၼ်ႈ တီႈၶဝ်ယိုတ်းလႆႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႂ်ႈယူႇၶရဵၼ်းၶဝ် လူင်းလၢႆးမိုဝ်း ယုၵ်ႉဢဝ်ၽႅၼ်ႇလိၼ်ဢၼ်ၼႆႉ ပၼ်ရတ်ႉသျႃး။ ၵူၺ်းၵႃႈဝႃႈ ယူႇၶရဵၼ်းၵေႃႈ ဢမ်ႇယွမ်းသေလႄႈ ယူႇၶရဵၼ်းၵေႃႈ လႆႈၸႂ်ႉတရူၼ်း တင်းၼမ်တင်းလၢႆၶႃႈၼေႃႈ ယိုဝ်းၶဝ်ႈၼႂ်းမိူင်းရတ်ႉသျႃး၊ ရတ်ႉသျႃးၵေႃႈ ၸႂ်ႉတရူၼ်း တင်းၼမ်တင်းလၢႆ ယိုဝ်းၶဝ်ႈၼႂ်းမိူင်းယူႇၶရဵၼ်း။ ဢၼ်ၼၼ်ႉၼႆႉ ပွင်ႇဝႃႈ ပၢင်တိုၵ်းဢၼ်ယိုတ်ႈယၢဝ်းမႃး ၶၢဝ်းတၢင်း 3 ပီပၢႆ 3 လိူၼ်ၼႆႉ ဢၼ်ၼႆႉလႄႈဝႃႈ ပၢင်တိုၵ်းဢၼ်တီႈယိုတ်ႈယၢဝ်းၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်မႁႃႇဢမ်းၼၢတ်ႈၼေႃႈ ယဝ်ႉၵေႃႈ မႃးတိုၵ်းမိူင်းလဵၵ်ႉလဵၵ်ႉ။ ၵမ်းၼႆႉ မိူဝ်ႈလဵဝ်ၼႆႉ ၸႄႇလႅၼ်ႇသၵီးၼႆႉ မၼ်းတုၵ်းယွၼ်းတင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၸွႆႈ။ မိူဝ်ႈလဵဝ်ၼႆႉ မိူၼ်ၼင်ႇႁၢင်ႈဝႃႈ ယူးရူပ်ႉၶဝ်ၵေႃႈ လွင်ႈၸွႆႈထႅမ်ၵေႃႈ မၼ်းဢမ်ႇပေႃးတဵမ်ထူၼ်ႈၶႃႈၼေႃႈ။ ယဝ်ႉၵေႃႈ တင်းဢမေႇရိၵၢၼ်ႇၶဝ်ၵေႃႈ သမ်ႉၵိုတ်းယိုတ်းဝႆႉ ႁဵတ်းၼႆသေလႄႈ ၸႄႇလႅၼ်ႇသၵီးၵေႃႈ လႆႈႁပ်ႉမိုဝ်းယူႇ ၵေႃႉလဵဝ်မႃးၼၼ်ႉၶႃႈၼေႃႈ။ လႆႈႁပ်ႉမိုဝ်းယူႇ လႆႈဝႃႈတေႃႇသူႈတႄႉတႄႉဝႃႈၼၼ်ႉၶႃႈၼေႃႈ။ မႃးႁႅင်းမၼ်းၵႂႃႇၵၼ်ၽႃႉတင်းလိၼ်ၶႃႈၼေႃႈ၊ ႁႅင်းမၼ်းၵႂႃႇၵၼ်ၼမ်ႁႅင်းၼႃႇ။ ရတ်ႉသျႃးၶဝ်ၼႆႉ မီးႁႅင်းသိုၵ်းပဵၼ်လၢၼ်ႉ၊ ယူႇၶရဵၼ်းၶဝ်ၼႆႉ မီးႁႅင်းသိုၵ်းၼပ်ႉႁူဝ်သႅၼ်မၼ်းၵေႃႈၼၼ်ႉၶႃႈၼေႃႈ။ မၼ်းတၢၼ်ႇၵၼ်ငၢႆႈငၢႆႈ၊ ၵေႃႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ မၼ်းပိူင်ႈၵၼ်ၼမ်ႁႅင်းၼႃႇ။ လွင်ႈၽႅၼ်ႇလိၼ်ၵႂၢင်ႈယႂ်ႇၼႆႉၵေႃႈ ရတ်ႉသျႃးၼႆႉၵေႃႈ မၼ်းၵေႃႈၵႂၢင်ႈယႂ်ႇႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တင်းသွင်ၽၢႆႇၼႆႉ လႆႈယဵၼ်းပဵၼ်ပၢင်တိုၵ်းဢၼ်ယိုတ်ႈယၢဝ်းမႃး ၶၢဝ်းတၢင်း 3 ပီပၢႆ 3 လိူၼ်ၼႆႉ။ ဝၼ်းမိူဝ်ႈၼႆႉၼႆႉ ၽၢႆႇတၢင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ ဢွၵ်ႇမႃးလၢတ်ႈဝႃႈ ပူႇတိၼ်ႇၼႆႉ ပဵၼ်ၵူၼ်းယွင်ႇ ၼၼ်ႉဝႃႈၼႃႇ။ မၼ်းဝႃႈ ပူႇတိၼ်ႇၼႆႉ ပဵၼ်ၵူၼ်းယွင်ႇ ယွင်ႇဢႃႇၼႃႇ ယွင်ႇဢမ်းၼၢတ်ႈ ဢမ်ႇထၢင်ႇဝႃႈ ပူႇတိၼ်ႇတေယွင်ႇၸိူင်ႉၼႆၼႆၶႃႈၼေႃႈ။ ဢၼ်ပူႇတိၼ်ႇႁဵတ်းယူႇၼႆႉ ပူႇတိၼ်ႇၼႆႉ ဝူၼ်ႉတႃႇတေယိုတ်းမိူင်းယူႇၶရဵၼ်းတင်းသဵင်ႈယဝ်ႉၼႆၶႃႈဝႃႈၼေႃႈ။ ဢမေႇရိၵၢၼ်ႇၼႆႉ ၶဝ်လၢတ်ႈဝႆႉၸိူင်ႉၼႆ။ ပေႃးဝႃႈ ပူႇတိၼ်ႇႁဵတ်းၸွမ်းၼင်ႇယိူင်းဢၢၼ်းၶွင်ပူႇတိၼ်ႇၶႂ်ႈပဵၼ် တေႁဵတ်းႁႂ်ႈမိူင်းရတ်ႉသျႃးၶဝ်ၼၼ်ႉ လူမ်ႉၵူၼ်ႇပင်းၼႆၶႃႈဝႃႈ မၼ်းဝႃႈၼေႃႈ။ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢမေႇရိၵၢၼ်ႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶိင်းတူဝ်ႇၼႄႇထရမ်ႉၼႆႉ မၼ်းၵေႃႈသမ်ႉၸွႆႈယူႇၶရဵၼ်းတႄႉတႄႉၼၼ်ႉၶႃႈၼေႃႈ။ ၵိုတ်းထၢင်ႇဝႃႈ တေဢၢၼ်း ဢုပ်ႇႁႄ ငူပ်ႉငီႉဢဝ် ႁႂ်ႈရတ်ႉသျႃးၵေႃႈ ယွမ်းထွႆသိုၵ်းဢႄႈ၊ ယူႇၶရဵၼ်းၵေႃႈ ယွမ်းသုမ်းၽႅၼ်ႇလိၼ်မၢင်သုၼ်ႇဢႄႈ၊ ယူႇၶရဵၼ်းၵေႃႈ ဢမ်ႇၶဝ်ႈၼႃႇတူဝ်ႇဢႄႈၼႆ။ မၼ်းတႄႉ မၼ်းၵိုတ်းထၢင်ႇဝႃႈ မၼ်းတေငၢႆႈငၢႆႈၸိူင်ႉၼၼ် ယိူင်းဢၢၼ်းၸိူင်ႉၼၼ်ၼေႃႈ။ ဝၼ်းတၢင်းၼႆႉ မၼ်းၵေႃႈ လႃႇဝႃႈ သႄႉၼေး ၸႄႇလႅၼ်ႇသၵီးၶႃႈၼေႃႈ သမ်ႉၵႂႃႇယုၵ်ႉယွင်ႈ ပၼ်ႁႅင်းဝႃႈ ပူႇတိၼ်ႇၼႆႉ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇၼႃႇ။ ၵေႃႈၼႆ ပူႇတိၼ်ႇၼႆႉ ၼိုင်ႈၶႅၼ်းယွင်ႈလႄႈၵေႃႈ မၼ်းၶႅၼ်းယုၵ်ႉၵူၼ်းသုင်လႄႈ မၼ်းထွမ်ႇဢမေႇရိၵၢၼ်ႇၼေႃႈၶႃႈၼႃႇ။ ဝၼ်းမိူဝ်ႈၼႆႉ မၼ်းထွမ်ႇသင်ဢမေႇရိၵၢၼ်ႇသင်သေမဵဝ်း။ ၵေႃႈၼႆ ၽၢႆႇတၢင်းယူႇၶရဵၼ်းၵေႃႈ ဢွၵ်ႇမႃးတုၵ်းယွၼ်းဝႃႈ ႁႂ်ႈယူးရူပ်ႉၶဝ်လႄႈ လၢႆလၢႆမိူင်းၼၼ်ႉ ဢွၼ်ၵၼ်ပိၵ်ႉပႅတ်ႈပၢႆးမၢၵ်ႈမီး ရတ်ႉသျႃးၶဝ် ႁႂ်ႈမၼ်းၼႅၼ်ႈၼႃလိူဝ်ၼႆႉၼႃႇ။ တင်းၸႄႇလႅၼ်ႇသၵီးၵေႃႈ ဢွၵ်ႇမႃးတုၵ်းယွၼ်း ၵေႃႈ တႃႇတုၵ်းယွၼ်းၸိူင်ႉၼႆၵေႃႈယဝ်ႉ ပူႇတိၼ်ႇၼႆႉ ပေႃးဢမ်ႇၶဝ်ႈယိုဝ်းဢဝ်လႆႈ မၼ်းလႅပ်ႈတေဢမ်ႇၵိုတ်းလႆႈၶႃႈၼႃႇ ပၢင်တိုၵ်းၵၼ်ၼႆႉ။ ပေႃးဝႃႈ ယူးရူပ်ႉၶဝ်ၵေႃႈ ဢမ်ႇႁတ်းယိုဝ်းရတ်ႉသျႃး ယွၼ်ႉပိူဝ်ႈၵူဝ်ၼိဝ်းၶလီးယႃးၶွင်မၼ်းၼၼ်ႉၶႃႈၼႃႇၼေႃႈ။ ယူးရူပ်ႉၵေႃႈ ဢမ်ႇႁတ်းယိုဝ်း ၼႃႇတူဝ်ႇၵေႃႈ ဢမ်ႇႁတ်းၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ မၢင်ႇႁင်းၵေႃႉလဵဝ်မၼ်းၼႃႇ ပၢင်တိုၵ်းၼႆႉ ယိုၼ်းယၢဝ်းၵႂႃႇတႄႉတႄႉ မၼ်းၵေႃႈ ဢမ်ႇၸၢင်ႈပေႉလႆႈ။ ယွၼ်ႉပိူဝ်ႈ ၵူႈၽၢႆႇၽၢႆႇ မၼ်းမီးဢူၺ်းလီၼၼ်ႉၶႃႈၼႃႇၼေႃႈ။ တင်းၽၢႆႇယူႇၶရဵၼ်းၵေႃႈ မီးဢူၺ်းလီ ၵူၺ်းၵႃႈ ဢူၺ်းလီတင်းသွင်ၽၢႆႇၼၼ်ႉ ၸွႆႈၶိူင်ႈၵွင်ႈၵၢင်ႇၼေႃႈ ၵူၺ်းၵႃႈ ဢမ်ႇလႆႈသူင်ႇႁႅင်းသိုၵ်းၶဝ်ႈၸွႆႈ။ မိူၼ်ၸိူင်ႉၼင်ႇ ၵဝ်းလီၼိူဝ် လႆႈသူင်ႇႁႅင်းသိုၵ်းၶဝ်ႈၸွႆႈၶႃႈၼေႃႈ။ ၵဝ်းလီၼိူဝ် လႆႈသူင်ႇႁႅင်းသိုၵ်းၶဝ်ႈမႃးၸွႆႈယူႇၶရဵၼ်း ၸွႆႈမႃးၸွႆႈရတ်ႉသျႃး ႁဵတ်းႁႂ်ႈရတ်ႉသျႃးၼၼ်ႉ ၶိုၼ်းယိုတ်းၵႂႃႇလႆႈၶိုၼ်း ၶႅၼ်းၶုတ်ႉၶႃႈၼေႃႈ။ ၶႅၼ်းၶုတ်ႉ ဢၼ်ပဵၼ်မိူင်းၶွင်ရတ်ႉသျႃးၼၼ်ႉၶႃႈၼေႃႈ။ ၶဝ်လႆႈၶိုၼ်းၵႂႃႇၶိုၼ်း ယွၼ်ႉပိူဝ်ႈလွင်ႈတၢင်းၸွႆႈထႅမ်ၵဝ်းလီၼိူဝ်။ ၵေႃႈၼႆ ယူႇၶရဵၼ်းတႄႉ ပႆႇလႆႈၶိုၼ်းမႃးၶိုၼ်းသေတီႈၶႃႈ တီႈၶဝ်သုမ်းၵႂႃႇၼၼ်ႉၶႃႈၼႃႇ။ ၼႂ်း 20 ပုၼ်ႈၶွင်ၸိုင်ႈမိူင်းၶဝ်ၼၼ်ႉ ပႆႇလႆႈၶိုၼ်းမႃးသေဝဵင်းၶႃႈၼႃႇ။ လႄႈဝႃႈ ယူႇၶရဵၼ်းၵေႃႈ မၼ်းပဵၼ်ၽႅၼ်ႇလိၼ်မၼ်းၶႃႈလူးၼေႃႈ မၼ်းၵေႃႈၸမ်ပဵၼ်ၵႃႈတေလႆႈလုၵ်ႉၶိုၼ်ႈတိုၵ်းတေႃးတေႃႇသူႈ ပေႃးမၼ်းႁဵတ်းၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇၵိုတ်းလိူဝ်။ ပဝ်ႉမၢႆၶွင်ရတ်ႉသျႃးတႄႉ ႁႂ်ႈပူတ်းပႅတ်ႈၸႄႇလႅၼ်ႇသၵီးၵေႃႈ ႁႂ်ႈမိူင်းယူႇၶရဵၼ်းၼႆႉ ယႃႇပေမီးသိုၵ်းၼႃႇ။ သင်ဝႃႈမီးသိုၵ်းၵေႃႈ ႁႂ်ႈပဵၼ်သိုၵ်းဢၼ်ၵႅတ်ႇၶႄတူဝ်ၵဝ်ႇၵေႃႈ ယႃႇပေႁႂ်ႈမီးႁႅင်းသိုၵ်းဢၼ်ၵႅၼ်ႇၶႅင်ၼႃႇ ၼၼ်ႉၶႃႈၼေႃႈ။ ႁႂ်ႈမီးႁႅင်းသိုၵ်းလဵၵ်ႉလဵၵ်ႉ ႁႂ်ႈၵႂႃႇႁူမ်ႇလူမ်ႈတူၺ်းထိုင်ၵူၼ်းမိူင်း မွၵ်ႈၵႃႈၼၼ်ႉၵူၺ်း။ ယဝ်ႉၵေႃႈ သိုၵ်းယူႇၶရဵၼ်းၶဝ်ၼႆႉ တေဢမ်ႇလႆႈၸပ်းၽၢၵ်ႇၽၢႆႇလႂ်ၽၢႆႇၼိုင်ႈ တေဢမ်ႇလႆႈယူႇၽၢႆႇရတ်ႉသျႃး တေဢမ်ႇလႆႈယူႇၽၢႆႇယူးရူပ်ႉ တေဢမ်ႇလႆႈယူႇၽၢႆႇဢမေႇရိၵၢၼ်ႇၶဝ်ၼႆႉ ရတ်ႉသျႃးၶဝ်တႄႉ ၶဝ်ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၸႄႇလႅၼ်ႇသၵီႇၼႆႉ မၼ်းယူႇတီႈလႂ် ပွင်ၵၢၼ်သိုၵ်းလႃႇၼႆ မၼ်းယူႇတႂ်ႈလိၼ်ၵႂႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းယူႇတႂ်ႈလိၼ် ယူႇတႂ်ႈဢုမူင်းၵၼ်ၶႃႈၼေႃႈ မၼ်းယူႇတႂ်ႈလိၼ်။ ယဝ်ႉၵေႃႈ တေႃႇသူႈ ဝႃႈၵမ်းၼႆႉ ႁဵတ်းမၼ်းတေၵႂႃႇဢဝ်လၢႆးလႂ် တေပေႉရတ်ႉသျႃးလႃႇၼႆ ပေႃးဝႃႈ ယူးရူပ်ႉၶဝ် ဢမ်ႇၸွႆႈတႄႉတႄႉတႄႉ တႃႇတေပေႉရတ်ႉသျႃးလႆႈ မၼ်းၵေႃႈဢမ်ႇပဵၼ်ၵႂႃႇလႆႈၼၼ်ႉၶႃႈၼေႃႈ။ မၼ်းႁႅင်းမၼ်းၼႆႉ မၼ်းၵႂႃႇၵၼ်ၾႃႉတင်းလိၼ်ၼေႃႈ မၼ်းၵႂႃႇၵၼ်ၼမ်ႁႅင်းၼႃႇ။ ၵမ်းၼႆႉ မိူၼ်ၸိူင်ႉၶႄႇၶဝ်ၼႆႉ ပေႃးတူၺ်းလႆႈ ၶဝ်ဢမ်ႇႁဵတ်းသင်လႄႈ ၶဝ်ၸွႆႈလီလီၶႃႈၼႃႇ ၶဝ်ၸွႆႈၶိူင်ႈၵွင်ႈၵၢင်ႇ ၸွႆႈပၼ်ယူႇၶရဵၼ်း ၸွႆႈပၼ်ရတ်ႉသျႃးၼႆၶႃႈၼႃႇ။ ၶႄႇၶဝ် ၵဝ်းလီၼိူဝ်ၶဝ် မိူင်းဢူၺ်းလီၶွင်ရတ်ႉသျႃးၼၼ်ႉ ၶဝ်ၵေႃႈၸွႆႈရတ်ႉသျႃးတဵမ်တီႈၵေႃႈ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇၶႃႈၼေႃႈ။ တႄႇဝႃႈ ႁႅင်းသိုၵ်းၵေႃႈ ၵဝ်းလီၼိူဝ်ၼႆႉ ဢဝ်ႁႅင်းသိုၵ်းမၼ်း ၼပ်ႉႁူဝ်မိုၼ်ႇမၼ်းၵေႃႈၸွႆႈ။ မိူၼ်ၸိူင်ႉၼင်ႇတၢင်းယူးရူပ်ႉၶဝ်ၸိူဝ်းၼႆႉၵေႃႈ တေမႃးၸွႆႈၶဝ် ၶဝ်ပွႆႇသိုၵ်းႁပ်ႉၸၢင်ႈၶဝ်မႃးၸွႆႈၼႃႇၶႃႈၼေႃႈ ၸွႆႈမႃးၸွႆႈယူႇၶရဵၼ်း။ ၵူၺ်းၵႃႈ ၶဝ်ပိုတ်ႇပၢင်တိုၵ်းတေႃႇရတ်ႉသျႃးၵမ်းသိုဝ်ႈၼၼ်ႉၶႃႈၼေႃႈ။ ပေႃးဝႃႈၶဝ်ပိုတ်ႇပၢင်တိုၵ်းတေႃႇရတ်ႉသျႃးၵမ်းသိုဝ်ႈတႄႉ မၼ်းတေပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ် မၼ်းတေႁူႉတူဝ်ပေႉတူဝ်ၵၢၼ်ႉၵၼ်။ ၵမ်းၼႆႉဝႃႈ ပေႃးမႃးတူၺ်း ပရထႃးၼႃးထိပတီးၶွင်ဢမေႇရိၵၢၼ်ႇၶဝ်ၼႆႉ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၼႆႉဝႃႈ ယွၼ်ႉပိူဝ်ႈမိူင်းလဵၵ်ႉလဵၵ်ႉဢွၼ်ႇသူမိူင်းၼိုင်ႈၼႆႉ သူတေႁဵတ်းႁႂ်ႈလၢႆလၢႆမိူင်းၼႆႉ ၶဝ်ႈပၢင်တိုၵ်းၸွမ်းသူၼႆႉ မၼ်းပဵၼ်ၵႂၢမ်းလႆႈၼႆၶႃႈဝႃႈၼေႃႈ။ သူတေႁဵတ်းႁႂ်ႈလၢႆလၢႆ တေႁဵတ်းႁႂ်ႈမၼ်းၵိူတ်ႇၶိုၼ်ႈ ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်ၼႆႉ မၼ်းၵိုင်ႇတၢၼ်ႇလီပဵၼ်ၼႃႇ။ မၼ်းပဵၼ်ယွၼ်ႉတၢင်းငိူင်ႈငႃႈလွင်ႈမႂ်းၵူၺ်းၼႆ မၼ်းၶႂ်ႈဝႃႈ ငီႉငဝ်ႈၶႃႈၼေႃႈ။ မၼ်းပဵၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ မၼ်းဝႃႈ ၸႄႇလႅၼ်ႇသၵီႇၼႆႉ ယွၼ်ႉပိူဝ်ႈတၢင်းငိူင်ႈငႃႈလွင်ႈမႂ်းၼၼ်ႉၼႃႇ ဝႃႈၼၼ်ၼႃႇ။ ယွၼ်ႉပိူဝ်ႈတၢင်းငိူင်ႈငႃႈလွင်ႈသူဝႆႉ တၢင်းလၢတ်ႈလွင်ႈသူၸိူဝ်းၼႆႉ ႁဵတ်းႁႂ်ႈမၼ်းၵိူတ်ႇပဵၼ်ပၢင်တိုၵ်းၼႆႉမႃးၼၼ်ႉၼႃႇ။ ၸဝ်ႈဢၼ်ၼိုင်ႈ ထိုင်ၶၢဝ်းယၢမ်းတီႈဢၼ်ပရထႃးၼႃးထိပတီး ၸႄႇလႅၼ်ႇသၵီႇၼႆႉ ၵိုတ်းလွင်ႈလၢတ်ႈၸႃယဝ်ႉၼႆ ၶဝ်ဝႃႈၼႃႇ။ ပေႃးဝႃႈတေသိုပ်ႇၼိုင်ႈလၢတ်ႈလႆႈတီႈၵေႃႈ ပၢင်တိုၵ်းၼႆႉ ယႂ်ႇတီႈၵေႃႈ မၼ်းမီးယၢင်ႇလီမႃးၼႆ ဝႃႈ မၼ်းႁၢမ်ႈ မၼ်းလၢတ်ႈလႆႈ မၼ်းလၢတ်ႈတင်းသွင်ၵေႃႉၼႃႇ။